သူင် ပီႈၼွင်ႉဢူၺ်းၵေႃႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၶႃႈၼေႃႈ။ ဢၼ်ၼႆႉ တၢင်းဝၢၼ်ႈၽႆႇ တၢင်းၸဵၼ်းၸႃးမၼ်း ဢၼ်ၼႆႉပဵၼ်ဝႃႈ ၼမ်ႉၶဝ်ႈၼႃးၵေႃႈ ၶဵတ်ႇႁွင်ႉၼမ်ႉၶဝ်ႈတွင်ႉၵူၼ်းမေႃးၼႆၶႃႈၼေႃႈ။ တီႈဢၼ်ၶႃႈတေလၢတ်ႈၵေႃႈ တေမီးလွင်ႈၽိတ်းလွင်ႈပိူင်ႈယူႇတင်းၼမ်ၼႆၶႃႈၼေႃႈ။ ၵူၺ်းၵႃႈ ၶႃႈၶႂ်ႈယွၼ်းထၢမ်တူၺ်း တီႈဢၼ်ၼွင်ႉၶိင်းတၢၼ်းဢွင်ႇၼၼ်ႉၼေႃႈ။ ႁဝ်းတေႁွင်ႉဢၢႆႈတၢၼ်းဢွင်ႇၼႆၵေႃႈ မၼ်းၵေႃႈဢမ်ႇႁႅင်းၼႃႇၽဵဝ် ႁိုဝ်ၵေႃႈ ၸႃႉတေဢႃႇယု ဢသၢၵ်ႈတေယႂ်ႇႁဝ်းယူႇ။ တီႈၼွင်ႉၶိင်းတၢၼ်းဢွင်ႇ ဢၼ်တီႈမၼ်းမႃးလၢတ်ႈဝႃႈ ႁႂ်ႈထွႆပၼ်လွႆႁူၼ်း ဢၼ်ဝႃႈၼၼ်ႉ ဢမ်ႇလၢတ်ႈၸိုဝ်ႈၵေႃႈ ပီႈၼွင်ႉဢူၺ်းၵေႃႉၶဝ်ၵေႃႈ တေႁူႉၶႃႈ တေႁူႉၶႃႈၼေႃႈ ဝႃႈပဵၼ်ၽႂ်ၵေႃႉလၢတ်ႈဢွၵ်ႇမႃး ႁႂ်ႈထွႆပၼ်လွႆႁူၼ်း ဢၼ်ဝႃႈၼၼ်ႉ။ ၶႃႈၶႂ်ႈယွၼ်းထၢမ်ဝႃႈ ထွႆပၼ်လွႆႁူၼ်းၼႆႉ တေထွႆပၼ်ႁႂ်ႈပဵၼ်သိုၵ်းမၢၼ်ႈမႃးယူႇႁႃႉ၊ တေထွႆပၼ်ႁႂ်ႈသိုၵ်း TNLA ၶဝ်မႃးယူႇႁႃႉ၊ တေထွႆပၼ်ႁႂ်ႈသိုၵ်း SSPP ပႃႇတီႇၽဵဝ်ႈမူၺ်ႉၸိူဝ်ႉၶိူဝ်းၶဝ်မႃးယူႇၶႃႈႁႃႉၼႆ ၶႃႈၶႂ်ႈယွၼ်းထၢမ်တူၺ်းသၢမ်ၶေႃႈၼႆႉၶႃႈၼေႃႈ။ ၶႃႈဝႃႈ တႃႇဝႃႈ ပႃႇတီႇၽဵဝ်ႈမူၺ်ႉၸိူဝ်ႉၶိူဝ်း တေလႆႈမႃးယူႇၼႆႉ ၶႃႈဝႃႈတႄႉ ဢၼ်တေလႆႈမႃးယူႇၼႆႉ မီးတႄႉဢၼ်မႃးတၢႆၽင်လိၼ် ယူႇၸွမ်းတိၼ်လွႆႁူၼ်းၼၼ်ႉၵူၺ်း ဢၼ်တေၶဝ်ယူႇလႆႈၼႆႉ။ ဢၼ်တေမႃးယူႇၼႆႉ မီးတႄႉသိုၵ်းမၢၼ်ႈလႄႈ သိုၵ်း TNLA ဢေႃႈ။ မီးၶဝ်သွင်ၸုမ်းၼႆႉၵူၺ်း ၵႃႈၽႂ်တေႁိမ်ၽႂ်လႆႈတႄႉ ဢမ်ႇႁူႉ။ မီးၶဝ်သွင်ၸုမ်းၼႆႉၵူၺ်း သိုၵ်းမၢၼ်ႈတေယူႇလႆႈႁႃႉ၊ သိုၵ်း TNLA တေယူႇလႆႈ။ သိုၵ်း TNLA ၼႆႉ ၶဝ်ၶႂ်ႈမႃးၵုမ်းၵမ်ၼႆႉ ယွၼ်ႉပိူဝ်ႈဝႃႈ ပီႈၼွင်ႉလွႆၼႂ်းမိူင်းၵိုင်ႁဝ်းၼႆႉ မၼ်းၵေႃႈမီးတင်းၼမ်ၶႃႈၼေႃႈ။ ၵူၺ်းၵႃႈ ဢမ်ႇၸႂ်ႈပီႈၼွင်ႉလွႆၼႂ်းမိူင်းၵိုင်ၼႆႉ ၶဝ်မုင်ႈမွင်းသိုၵ်း TNLA ႁႂ်ႈမႃးၵုမ်းၵမ် ၶဝ်ဢမ်ႇၸႂ်ႈၶႃႈ။ ၶဝ်ၵေႃႈၵူဝ်မိူၼ်ၵၼ် မိူၼ်ၼင်ႇပီႈၼွင်ႉတႆးႁဝ်းၵူဝ် ပႃႇတီႇၽဵဝ်ႈမူၺ်ႉၸိူဝ်ႉၶိူဝ်း မႃးထိုင်ၼႂ်းၼႃႈတီႈႁဝ်းၵုမ်းၵမ်ၼႆႉၶႃႈၼေႃႈ၊ ၼႃႈတီႈဢၼ်ႁဝ်းယူႇသဝ်းၼႆႉၶႃႈၼေႃႈ။ ၶဝ်ၵေႃႈဢမ်ႇၶႂ်ႈသိုၵ်း TNLA မႃးယူႇလူး၊ ယွၼ်ႉပိူဝ်ႈဝႃႈ ၶဝ်ၵေႃႈၵူဝ်လုၵ်ႈၵူဝ်လၢၼ်ၶဝ် လႆႈၵႂႃႇႁဵတ်းသိုၵ်းႁဵတ်းသိူဝ်၊ ယွၼ်ႉပိူဝ်ႈဝႃႈ ဢမ်ႇၸႂ်ႈဝႃႈတေမႃးတိုၵ်းဢဝ် ႁႂ်ႈဝႃႈၵူၼ်းမိူင်းတႆးႁဝ်းၵူႈၸၢဝ်းၶိူဝ်း တေလႆႈယူႇသႃႇလူမ်ၸႂ်ၵႂႃႇ မၼ်းဢမ်ႇၸႂ်ႈၸိူင်ႉၼၼ်။ ၵမ်းၼႆႉ တီႈဢၼ်ၼွင်ႉၶိင်းတၢၼ်းဢွင်ႇ ႁႂ်ႈဝႃႈ လွႆႁူၼ်းၼႆႉ ထွႆပၼ်လႄႈ ပဵၼ်ပွတ်း မိူင်းတႆးပွတ်းႁွင်ႇ ဝႃႈႁဵတ်းသင် မၼ်းဢမ်ႇႁူႉၸၵ်းႁႃႉ မိူင်းတႆးပွတ်းႁွင်ႇပွတ်းၸၢၼ်းၼႆႉ။ တင်ႈတႄႇၵေးသီး မိူင်းၵိုင် လၢႆးၶႃႈ ပၢင်လူင် လွႆလႅမ်မႃးၼႆႉ မၼ်းပဵၼ်မိူင်းတႆးပွတ်းၵၢင်ဢေႃႈ။ မၼ်းယင်းဝႃႈ မိူင်းတႆးပွတ်းႁွင်ႇ မၼ်းယင်းဢမ်ႇႁူႉတီႈ။ မိူဝ်ႈလဵဝ်ၼႆႉ ပီႈၼွင်ႉဢူၺ်းၵေႃႉၶဝ် တိုၵ်ႉပၼ်ႁႅင်းမၼ်း မီးယူႇတင်းၼမ်ၶႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ မၼ်းပဵၼ်ၸႂ်ၶူဝ်းၶဵဝ် ဢမ်ႇၸႂ်ႈ၊ မၼ်းပဵၼ်ၸႂ်မၢၼ်ႈတဵမ်တဵမ်ဢေႃႈၼႆႉ။ ႁူႉယူႇဝႃႈ ၶူဝ်းၶဵဝ်ၼႆႉ မၼ်းႁဵတ်းၽိတ်းၵႃႈႁိုဝ်ၼႆ ၵူၼ်းမိူင်းႁဝ်းၵေႃႈ ႁူႉထိုင်ႁၼ်ၵၼ်ယူႇ ၵူႈၵေႃႉၵူႈၵူၼ်း။ ၵမ်းၼႆႉ မၼ်းမႃးပၼ်ၸႂ်ႁႅင်းသိုၵ်းၶူဝ်းၶဵဝ်၊ မၼ်းၶႂ်ႈ သိုၵ်းၶူဝ်းၶဵဝ်ၶဝ်ဝူၼ်ႉ ၵေႃႉၼၼ်ႉၵေႃႉၼႆႉ မႃးပၼ်ႁႅင်းႁဝ်း ၸိူင်ႉၼၼ်ၼႆ။ ၼင်ႇႁိုဝ်သိုၵ်းၶူဝ်းၶဵဝ်ၶဝ် တေလႆႈႁဵတ်းၽိတ်းၵႂႃႇထႅင်ႈတၢင်းၼႃႈ ထႅင်ႈၼၼ်ႉ မၼ်းၵေႃႈ ၶဝ်ႈမႃးပၼ်ႁႅင်းၶဝ် ႁႂ်ႈသိုၵ်းၶူဝ်းၶဵဝ်ၶဝ်ၵေႃႈ တေႁဵတ်းၽိတ်းၵႂႃႇထႅင်ႈတင်းၼမ်၊ တေႁဵတ်းႁႂ်ႈၵူၼ်းမိူင်းတႆး လႆႈၸင်းသိုၵ်းၶူဝ်းၶဵဝ်ၶဝ်ၵႂႃႇတိၵ်းတိၵ်း။ တီႈတႄႉ မၼ်းပဵၼ်ၸႂ်မၢၼ်ႈဢေႃႈၼႆႉ ဢၼ်ၵူၼ်းၵေႃႉၼႆႉ။ မိူဝ်ႈမၼ်းယူႇမိူင်းထႆး မၼ်းၵေႃႈ လွၵ်ႇၵိၼ်လႅၼ်ၵိၼ်ၵူၼ်းၼႂ်းမိူင်းထႆးဝႃႈ ႁဵတ်းဝတ်းႁဵတ်းဝႂ် ၸိူင်ႉၼၼ်ၸိူင်ႉၼႆ။ တီႈဢၼ်ပိူၼ်ႈဝႃႈ ဝတ်းဝႂ်ၼႆႉ မိူင်းတႆးႁဝ်း မၼ်းပႆႇၵွၼ်းၶေႃ မၼ်းပႆႇမီးတီႈၸႂ်ႉမၼ်း။ ပိူၼ်ႈၵေႃႈလၢတ်ႈၼႄ ဢၼ်ၵူၼ်းလၢတ်ႈၼႄလီၵေႃႈ မီးတင်းၼမ်ၶႃႈၼေႃႈ။ ၵူၼ်းဢၼ်တီႈဢမ်ႇၶဝ်ႈၸႂ်ၵေႃႈဝႃႈ ႁဵတ်းဝတ်းႁဵတ်းဝႂ်တေႃႈ ဢၼ်ႁူဝ်မိုၼ်ႇႁူဝ်ၽၼ်း ပိူၼ်ႈၼၢင်းႁဵတ်းလႆႈ ဝတ်းတႆးႁဝ်းၵေႃႈ ႁဵတ်းလႆႈ ဢမ်ႇႁဵတ်းလႆႈ။ မိူင်းထႆးၼႆႉ ႁဝ်း မၼ်းပဵၼ်ၼႃႈတီႈမိူင်းထႆးၶႃႈၼေႃႈ၊ ႁဝ်းမႃးတူၵ်းပႃႇၽိုင်ႈမိူင်းပိူၼ်ႈ ႁဝ်းတွင်ႈႁဵတ်းၸွမ်း ပၵ်းပိူင်မၢႆမီႈဝၢၼ်ႈမိူင်းပိူၼ်ႈ။ ၵူၺ်းၵႃႈ မိူင်းတႆးႁဝ်းၼႆႉ လွင်ႈဝတ်းလွင်ႈဝႂ် ႁဝ်းတေၸႂ်ႉတီႈလႂ်ၶႃႈလႃႇ။ လၵ်းမၢတ်ႈၽွင်ႇတိၼ်ႁဝ်းၶႃႈ ႁဝ်းၵႂႃႇတၢင်းလႂ်ပႆတၢင်းလႂ်ၵေႃႈ ႁဝ်းတေဢမ်ႇလွတ်ႈၽေး၊ ႁဝ်းဢမ်ႇလႆႈမႃးႁဵတ်းဝတ်းတႆး မၼ်းသဵင်ႈငိုၼ်းလၢႆလၢႆၵူၺ်း၊ သဵင်ႈလႆႈသဵင်ႈ 200-300 ၵူၺ်း။ ၵမ်းၼႆႉ ထိုင်မၼ်းႁဵတ်းၵႂႃႇလႆႈၵႂႃႇ မၼ်းလႆႈၵိၼ်ငိုၼ်းဢႃႈ၊ ၵမ်းလိုၼ်းသုတ်းမႃး မၼ်းဝႃႈႁိုဝ်လႃႇ။ ၵူၼ်းတႆးဢၼ်ၵႂႃႇၸွႆႈၶူဝ်းလၢႆးၵေႃႈ ငိူဝ်ႈဝႃႈ၊ ဢၼ်ၵႂႃႇၸွႆႈၶူဝ်းၶဵဝ်ၵေႃႈ ငိူဝ်ႈဝႃႈ။ ဢၼ်ၼႆႉ မၼ်းမႃးဝႃႈ ၵူၼ်းမိူင်းတႆးႁဝ်း ငိူဝ်ႈၵူႈၵေႃႉၼႆႉ မၼ်းပဵၼ်ၸႂ်မၢၼ်ႈႁႃႉ၊ မၼ်းပဵၼ်ၸႂ်ၽႂ်။ ပီႈၼွင်ႉၵူၼ်းမိူင်းတႆးႁဝ်း လီပွင်ႇၸႂ်ဝူၼ်ႉထိုင်ၵူႈၵေႃႉၶႃႈ။ မိူဝ်ႈလဵဝ်ၼႆႉ မၼ်းၵႂႃႇၶဝ်ႈၶၢင်ႈသိုၵ်းၶူဝ်းၶဵဝ်ၼၼ်ႉ မၼ်းၸိုဝ်ႈဝႃႈ မၼ်းပဵၼ်ၸႂ်သိုၵ်းၶူဝ်းၶဵဝ်၊ မၼ်းၶႂ်ႈပိူၼ်ႈၸင်းသိုၵ်းၶူဝ်းၶဵဝ်ဢေႃႈ။ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဝူၼ်ႉပွင်ႇၸဵၼ်ႇၸႃးတူၺ်းၵၼ်ၼမ်ၼမ်။ မိူဝ်ႈလဵဝ်ၼႆႉ မၼ်းလႆႈမိူဝ်းၵျေႃးၵူၼ်း ဢၼ်ပဵၼ်ၸႂ်သိုၵ်းၶူဝ်းၶဵဝ် လႆႈႁဵတ်းဝတ်းႁဵတ်းဝႂ် ၼင်ႇႁိုဝ်တေလႆႈငိုၼ်းႁႅင်းဢၼ်ၼၼ်ႉ ဢမ်ႇလၢတ်ႈၸိုဝ်ႈၵေႃႈ ပီႈၼွင်ႉႁဝ်းၶဝ် ၸႃႉတေႁူႉထိုင်ၶႃႈၼေႃႈ။ ၵူၼ်းၵေႃႉၼႆႉ မၼ်းၸင်ႇဝႃႈပဵၼ်ၼူၵ်ႉသွင်ႁူဝ်၊ မၼ်းပဵၼ်ၸႂ်မၢၼ်ႈတဵမ်တဵမ်ယဝ်ႉ။ သူပ်းမၼ်းတႄႉဝႃႈ မၼ်း ၽူႈၶဵၼ်ပဵၼ်မၢၼ်ႈ မၼ်းၸင်းမၢၼ်ႈ တႄႉမၼ်းၸင်ႇဝႃႈၸင်းမၢၼ်ႈ။ သူပ်းမၼ်းၵေႃႈဝႃႈ ၸႂ်မၼ်းၼႆႉပဵၼ်ၸႂ်မၢၼ်ႈၼေႃႈ။ သုတ်းတီႈသိုၵ်းၶူဝ်းၶဵဝ်ၼႆႉ ပီႉၵိၼ်ၵူၼ်းဝၢၼ်ႈၵူၼ်းမိူင်း ႁဵတ်းမႃး ၸိူင်ႉၼႆၼႆႉ ပီႈၼွင်ႉၵူၼ်းမိူင်းၵေႃႈ ႁူႉႁၼ်ထိုင်မူတ်းၼႃႇ ဝႃႈ ၵဝ်ဝႃႈ ယူႇၼႂ်းၼႃႈတီႈသိုၵ်းၶူဝ်းၶဵဝ် သိုၵ်းၶူဝ်းၶဵဝ်ၶဝ် ၸၢင်ႈၵူၼ်းၵႃႈၼၼ်ႉၵႃႈၼႆႉ ၶဝ်ပီႉၵိၼ်ဝၢၼ်ႈၵူၼ်းမိူင်း ၸိူင်ႉၼၼ်ၸိူင်ႉၼႆ။ ပေႃးဝႃႈ ပီႈၼွင်ႉၵူၼ်းမိူင်း ၶႂ်ႈႁူႉ ဢၼ်တီႈဝႃႈ သိုၵ်းၶူဝ်းၶဵဝ် မၼ်းပီႉၵိၼ်ၵူၼ်းမိူင်းႁႃႉ ပီႉၵိၼ်ၵူၼ်းမိူင်းႁႃႉၼႆ ယႃႇပေၵႂႃႇထၢမ်မၼ်း ဢၼ်မၼ်းပဵၼ်ၸႂ်မၢၼ်ႈၼႆႉ။ သူၵႂႃႇထၢမ်လူၺ်ႈၵူၼ်း ဢၼ်ၼႂ်းပိုၼ်ႉတီႈ ဢၼ်တီႈသိုၵ်းၶူဝ်းၶဵဝ်ၵုမ်းၵမ်ၼၼ်ႉ တေလီၵႂႃႇ။ ၵူၺ်းၵႃႈ တေယုမ်ႇၸႂ်မၼ်းၼႆႉ တေမီးၵမ်းဢေႇၵူၺ်းၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶႃႈတူၺ်းၼႆႉ ၵူၼ်းပၼ်ႁႅင်းၸႂ်မၼ်းၵေႃႈ မီးယူႇတင်းၼမ်။ ယွၼ်ႉပိူဝ်ႈဝႃႈ ဢၼ်တိုၵ်ႉပႆၸွမ်းသဵၼ်ႈတၢင်းမၼ်းၵေႃႈ သူၼ်ႇမၢၵ်ႈတေပဵၼ် ဢၼ်ပဵၼ်ၸႂ်သိုၵ်းမၢၼ်ႈၼႃႇ၊ ပဵၼ်ၵူၼ်းၶႂ်ႈၵႃႉယႃႈၶၢႆယႃႈ ၶႂ်ႈႁၵ်ႉၽႅၼ်ႇလိၼ်ၸိူဝ်ႉၸၢတ်ႈဝၢၼ်ႈမိူင်း ဢဝ်ပၼ်ပိူၼ်ႈၵူၺ်း။ ဢၼ်ၼႆႉ သင်ၸိူဝ်ႉဝႃႈ ၶႃႈလၢတ်ႈၽိတ်းၵႂႃႇပိူင်ႈၵႂႃႇၼႆၵေႃႈ ယွၼ်းႁႂ်ႈပီႈၼွင်ႉဢူၺ်းၵေႃႉၶဝ် ထတ်းသၢင်တူၺ်း။ ၵူၺ်းၵႃႈ တေတႅမ်ႈလိၵ်ႈတႆးမႃး ၶႃႈၵေႃႈ ဢၢၼ်ႇဢမ်ႇလႆႈ ႁေႃးဢမ်ႇလႆႈၶႃႈၼေႃႈ။ ၼႆႉၶႃႈၵေႃႈ ၵႂႃႇလၢင်ႉၶိူင်ႈဢေႈ၊ ၶႃႈၵေႃႈ လူတ်ႇၶိုၼ်ႈလိၵ်ႈတႆး ဢမ်ႇလႆႈၶႃႈၼေႃႈ။ ဢမ်ႇၸႂ်ႈဝႃႈ တီႈၶႃႈလၢတ်ႈၵႂႃႇ ဝႃႈၵႂႃႇၼႆႉ မၼ်းတေထုၵ်ႇၵႂႃႇ ၵူႈၶေႃႈၵူႈၵမ်း ဢမ်ႇမႅၼ်ႈၶႃႈ။ မၼ်းၵေႃႈၽိတ်းယူႇ။ မၼ်းၽိတ်းတီႈၸိူင်ႉႁိုဝ်ၼႆ ၽိတ်းတီႈဢၼ်ပဵၼ်ၸႂ်သိုၵ်းမၢၼ်ႈၼႆ ၽိတ်းတီႈဢၼ်ပဵၼ်ၵူၼ်းၸႂ်ၶႂ်ႈႁၵ်ႉလင်ၸိူဝ်ႉၸၢတ်ႈဝၢၼ်ႈမိူင်းၵူၺ်းၶႃႈ။ ပေႃးဝႃႈၵူၼ်းၸႂ်ၶႂ်ႈႁၵ်ႉလင်ၸိူဝ်ႉၸၢတ်ႈဝၢၼ်ႈမိူင်းတႄႉ ၶႃႈဝူၼ်ႉဝႃႈ ၵူၼ်းၵေႃႉၼႆႉ တီႈဢၼ်မၼ်းၵႂႃႇၸႂ်ႉဝႃႈ ႁႂ်ႈပိူၼ်ႈထွႆပၼ်လွႆႁူၼ်းၼၼ်ႉဝႃႈၼႆ ဢမ်ႇၸႂ်ႈဝႃႈထွႆယဝ်ႉ သိုၵ်းၶူဝ်းၶဵဝ်တေလႆႈမႃးၵုမ်းၵမ် ဢမ်ႇၸႂ်ႈ၊ သိုၵ်းမၢၼ်ႈဝႃႈတေလႆႈမႃးယူႇ။ ယွၼ်းႁႂ်ႈပီႈၼွင်ႉၶဝ် ဢူၺ်းၵေႃႉၶဝ် ပွင်ႇၸႂ်ၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈလၢတ်ႈၽိတ်းၵႂႃႇၵေႃႈ ပၼ်တၢင်းႁၼ်ထိုင်မႃးၶႃႈ။